ၼပ်ႉယမ်ထိုင် ၽြႃး တြႃး သင်ႇၶႃႇ သြႃႇၸဝ်ႈ သင်ႇၶႃႇၸဝ်ႈၶဝ် ၵူႈၸဝ်ႈၵူႈပႃးလႄႈ မႂ်ႇသုင် တူင်ႉတၵ်ႉထိုင် ၽူႈမႃးၶိုၼ်ႈႁွတ်ႈထိုင် တမ်ႈတီႈ ပၢင်တၢၼ်းၶႆႈႁဝ်း လွင်ႈသပ်းလႅင်းၼႄ ၵမ်ႇမထၢၼ်း တီႈၸၼ်ႉၸွမ်ပုတ်ႉထမိူင်းတႆးႁဝ်း ထူၼ်ႈထိုင် 10 ပီၼႆၶႃႈ။ ဢၼ်ၶႃႈႁဝ်းတေလႆႈမႃးသပ်းလႅင်းၼႄ မိူဝ်ႈၼႆႉၼႆႉ တေမႃးတၢင်ႇၼႄလွင်ႈ ၸဝ်ႈမၢဝ်းလူင်လႄႈ ဢူးမုၼ်ထမ်းႁူမ်ႈသႃႇၼႆၶႃႈၼေႃႈ။ ဝႃႈၸဝ်ႈမၢဝ်းလူင်ၼႆႉ မၼ်းပဵၼ် လၢတ်ႈၵေႃႈပဵၼ်ပေႃႈၶႃႈတပႄး ၸႃႇတိမၼ်းၸဝ်ႈ ပဵၼ်တီႈ ယွႃႇတိၸီးၶႃႈ ယွႃႇတိၸီး ၸမ်ႁိမ်းသၵွၼ်း မီးၼႂ်းၸႄႈဝဵင်းႁူဝ်ပၢင်ႇ တူင်ႇဝဵင်းမိူင်းၶၢင်ၶႃႈၼေႃႈ။ တူင်ႇမိူင်းၶၢင် ပဵၼ်ၸႃႇတိတီႈၼႆႈၶႃႈ။ မၼ်းၸဝ်ႈၵိူတ်ႇ 1220 လိူၼ် 8 လွင်ႈ 10 ၶမ်ႈၶႃႈ။ မိူဝ်ႈၵေႃႉလဵၵ်ႉၼႆႉၵေႃႈ လႆႈၵႂႃႇႁဵၼ်း လႆႈၵႂႃႇပဵၼ်ၸဝ်ႈသၢင်ႇတီႈ ၸဝ်ႈသြႃႇၼမ်ႉမႃးၼႆႉၶႃႈ၊ ၼမ်ႉမႃး သြႃႇတေႃႇ ဢုၵီႇတီႇ လႆႈၵႂႃႇႁဵၼ်းဢဝ်လိၵ်ႈ သတႃႇသၢင်းၵျူဝ်ႇ လွင်ႈၵၢၼ်ၵမ်ႇမထၢၼ်းၸိူဝ်းၼႆႉ လႆႈႁဵၼ်းမႃးၵႃႈၼၼ်ႉ။ ထိုင်မႃးသိုၵ်းၵမ်ႇၽႃႇပွၵ်ႈသွင် 1942 ၼႆႉ လႆႈလိၵ်ႈတီႈၽြႃးၸဝ်ႈသၢင်ႇၼႆႉ ထၢၵ်ႈလူင်းမႃး ၶိုၼ်းမႃးယူႇတီႈ ၸွမ်းပေႃႈမႄႈ ပေႃႈမႄႈၶၢႆႉမႃးတီႈသၵွၼ်းလႄႈ မၼ်းၵေႃႈ 1947 ၼႆႉ မႃးပဵၼ်ၼႃႈႁိူၼ်းတင်း ပႃႈၼၢင်းၶမ်းၸဵၼ်ၼႆႉ ယူႇတီႈဝၢၼ်ႈသၵွၼ်းၶႃႈ။ မီးလုၵ်ႈယိင်းၵေႃႉၼိုင်ႈ ၼၼ်ႉပဵၼ်ပီႈၼၢင်းၶႃႈတပႄးၶဝ် ႁူမ်ႈဢုမ်ႇႁူမ်ႈမႄႈ ၼၼ်ႉပဵၼ်ၼၢင်းတဵင်းမႄႈ တေႃႇထိုင်လဵဝ်ၵေႃႈ တိုၵ်ႉမီးတီႈသၵွၼ်းၶႃႈ။ ပေႃးဝႃႈၸဝ်ႈမၢဝ်း ႁၢင်ႈဝႃႈ ၸဝ်ႈမၢဝ်းလူင်ၼႆႉ ၸိုဝ်ႈမၼ်းလႆႈႁွင်ႉဝႃႈ မွင်ႇလႃႉၼႆၵေႃႈၶႃႈ။ ဢေႃႈ ၸိုဝ်ႈမွင်ႇလႃႉၼႆၵေႃႈ ပေႃးဝႃႈပဵၼ်ပေႃႈႁိူၼ်းယဝ်ႉၼႆ မီးလုၵ်ႈယိင်းမႃးတိုၵ်ႉလႆႈ 3 လိူၼ်ၵူၺ်း ဢၼ်ပဵၼ်မွင်ႇလႃႉၼႆႉ မၼ်းဢွၵ်ႇၸႂ် ၶႂ်ႈပၢႆႈဢွၵ်ႇႁိူၼ်းၼႆ မၼ်းၵႂႃႇႁဵတ်းရႁၢၼ်းပႅတ်ႈၼေႃႈ။ ၵႂႃႇႁဵတ်းရႁၢၼ်းၼႆၵေႃႈ မၼ်းၵေႃႈယူႇတီႈၽၢႆႇတူၵ်းသၵွၼ်း ပဵၼ်ၼႂ်းထိူၼ်ႇ ၵႂႃႇတင်ႈၵျွင်းထိူၼ်ႇၵႂႃႇပုၼ်ႉၼႆ ပိူၼ်ႈဢဝ်ႁဵတ်းၵျွင်းဢၼ်သင်ၵႂႃႇၼႆ လူႇပၼ်ၼႆၵေႃႈ ဝၢႆးမႃးပဵၼ်ၵျွင်းတူၵ်း ဝၢၼ်ႈသၵွၼ်းၼႆ တေႃႇထိုင်တီႈလဵဝ် တိုၵ်ႉပဵၼ်သၵွၼ်း တိုၵ်ႉပဵၼ်ဝၢၼ်ႈသၵွၼ်းၼႆ ဢၼ်ၼႆႉ ၼႆႉပဵၼ်ၵျွင်းတူၵ်းသၵွၼ်းၶႃႈ ဢၼ်ၼႆႉ။ ဢေႃႈ ၼႆႉပဵၼ်မႅပ်ႉ ၼႂ်းၵူႈၵူႈမႅပ်ႉသၵွၼ်းၼႆၶႃႈၼေႃႈ။ ဢေႃႈ တေႃႇထိုင်တီႈလဵဝ် တိုၵ်ႉပဵၼ်ၼၼ်ၼေႃႈ။ ပေႃးဝႃႈ ၵႂႃႇႁဵတ်းရႁၢၼ်းယဝ်ႉၼႆ သမ်ႉႁေႃးတြႃး ၵႂႃႇၵူႈတီႈၵူႈတၢင်းဢေႃႈ။ ၸဝ်ႈမၢဝ်းလူင် ၼႆႉပဵၼ်ရႁၢၼ်းၶႃႈ၊ ၼႆႉပဵၼ်ႁၢင်ႈ ဢုဝိလႃႇသၼႆၶႃႈ၊ ၸိုဝ်ႈရႁၢၼ်းႁွင်ႉဝႃႈ ဢုဝိလႃႇသ ၶၢမ်ႇသၢင်ႇ ၶၢမ်ႇၸၢင်ႈတီႈ သၵွၼ်းမိူင်းယၢင်းၼႆႉၵေႃႈၶႃႈ။ ဢေႃႈ ၸိုဝ်ႈႁွင်ႉဝႃႈ ဢုဝိလႃႇသၼႆၶႃႈၼႃႇ။ ယဝ်ႉၵေႃႈ ႁေႃးတြႃးမႃး မႃးၵေႃႈ ၽႅဝ်မႃးတီႈၼမ်ႉၶမ်း မႃးၼင်ႈၵျွင်း လႆႈမႃးၼင်ႈၵျွင်းၼွင်ၵွင်ၼႆႉ ပိူၼ်ႈႁွင်ႉဝႃႈ ၸဝ်ႈၼွင်ၵွင်ၼႆၶႃႈ။ မိူဝ်ႈမႃးၽႅဝ်ၼွင်ၵွင်ၼႆႉၵေႃႈ သမ်ႉမေႃႁေႃးတြႃး သမ်ႉမေႃတႅမ်ႈဝွၵ်းၵပျႃႇလင်ႇၵႃႇ မေႃတႅမ်ႈလိၵ်ႈၵူႈၸိူဝ်ႉၸိူဝ်ႉလႄႈ ပူင်သွၼ်ပၼ် ဢဝ်ဝႃႈလႆႈ ၸဝ်ႈမၢဝ်းလူင် မၼ်းပဵၼ်ၸဝ်ႈၼွင်ၵွင်ၶႃႈ ပိူၼ်ႈႁွင်ႉၼေႃႈ။ တပႄးသၵွၼ်းၼႆႉၵေႃႈ တိုၵ်ႉမီးၸဝ်ႈၼွင်ၵွင် မေႃတႅမ်ႈၵပျႃႇလင်ႇၵႃႇၼႆႉၶႅမ်ႉ လႄႈ ထမ်ႇမရသႃႇတိၵပျႃႇၸိူဝ်းၼႆႉၵေႃႈ တပႄးမၼ်းဢၼ်ယူႇတီႈသၵွၼ်းၼၼ်ႉ မႃးထူပ်းၶႃႈပႄး ထမ်ႇမသၸ်ႉၸရသႃႇတိၵပျႃႇ ၼုင်ႈတၵ်ႉၵေႇထုၵ်ႇၼၼ်ႉ ပဵၼ်ပေႃႈၸဝ်ႈၵေႃႈတႅမ်ႈဝႆႉၼႆ ဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ မႄႈၵေႃႈယၢမ်ႈယိၼ်းၸိူင်ႉၼႆ။ သမ်ႉဢၼ်လၢၵ်ႇလၢႆးဢၼ်ၼိုင်ႈၼႆႉ ဢၼ်ၸဝ်ႈၼွင်ၵွင် ႁဝ်းဝႃႈ ဢုဝိလႃႇသ သွၼ်ပၼ်ၼႆႉ လၢႆးဢၢၼ်ႇမၢၵ်ႇဢႃႈ လၢႆးတူၵ်းမၢၵ်ႇၼႆႉ မိူၼ်ၼင်ႇဝႃႈ ၼိုင်ႈၼႆႉပဵၼ်ႁၢင်ႈၼႆ ဢေႇၵၼႃႇမၵိင်ႇ သပ်ႉပေႇ သတ်ႉတႃႇ ဢႃႇႁႃႇရ တိတ်ႉထိၵႃႇၼႆ ၼိုင်ႈၼႆႉၼႆပဵၼ် ဢႃႇႁႃႇရၼႆ ပဵၼ်ၸဝ်ႈၼွင်ၵွင်ၼႆႉ တေသွၼ်ပၼ်။ ႁဵတ်းသင်ၼႆ ပူႇသိၼ်ၼၢႆးသိၼ်ၶဝ်မႃး ၶိုၼ်ႈၵျွင်းၼႆႉ ၶဝ်ၵုမ်ႇဢုပ်ႇၵၼ်တိၵ်းတိၵ်းၵူၺ်း။ မၼ်းဝႃႈ တေဢဝ်ပရိယတ်ႉသွၼ်ပၼ်ၼႆ ၸင်ႇမႃးၶူင်ဢွၵ်ႇလၢႆး ဢဵၼ်မၢၵ်ႇၼႆႉ ႁႂ်ႈပူႇသိၼ်ၼၢႆးသိၼ်ၶဝ် ဢဝ်မႃးမဵတ်ႉမၢၵ်ႇၵႅင်း မဵတ်ႉမၢၵ်ႇဢေႃးၸႃႇ ၵဵပ်းဢဝ်မဵတ်ႉမၢၵ်ႇႁိၼ်မႃး ၵဵပ်းဢဝ် ၽႃႇဢဝ်သိၵ်ႈမႆႉ ဢဝ်လဵၵ်ႉလဵၵ်ႉၼႆႉမႃး ႁင်းၽႂ်ႁင်းမၼ်း ၵေႃႈၸွၵ်းၸွၵ်း မႃးသွၼ်ပၼ်။ ၼိုင်ႈၼႆႉပဵၼ်ႁၢင်ႈၼႆ ၼိုင်ႈၼႆႉပဵၼ်ဢႃႇႁႃႇရ ၼိုင်ႈၵေႃႈပဵၼ်ၼိပ်ႉပၢၼ်ႇ သွင်ၼႆႉပဵၼ်ႁၢင်ႈ ပဵၼ်ယုၵ်ႉၼၢမ်ႇသွင်ပႃး သွၼ်ပၼ်ၸိူင်ႉၼႆၶႃႈ။ သၢမ်ၼႆႉပဵၼ်ႁၢင်ႈ ဝေႇတၼႃႇသၢမ်ပႃး၊ သီႇၼႆႉပဵၼ်ႁၢင်ႈ သဵတ်ႈၸႃႇသီႇပႃး သီႇၼႃႈမိူင်း၊ မိူဝ်ႈၼႆႉသွၼ်ႁႃႈၼႆႉပဵၼ်ႁၢင်ႈ ၶၼ်ႇထႃႇႁႃႈပႃး သွၼ်ပၼ်ၸိူင်ႉၼႆလႄႈ ပူႇသိၼ်ၼၢႆးသိၼ်ၵေႃႈ လႆႈမႃးၶိုၼ်ႈၵျွင်းလႄႈ ဢမ်ႇလႆႈယူႇလၢႆ လႆႈမႃးၵဵပ်းမၢၵ်ႇၼႆႉ ၵေႃႈပႅတ်ႈမႃး မီးပႅတ်ႇလုၵ်ႈၼႆၵေႃႈ မၢၵ်ႇၵၢင်ႇပႅတ်ႇပႃး မၢၵ်ႇၵၢင်ႇပႅတ်ႇပႃးၼၼ်ႉ ပဵၼ်ႁၢင်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁဵတ်းၼႆ သွၼ်ပရိယတ်ႉပၼ်ၼႆႉ ပဵၼ်လၢႆး ၸဝ်ႈၼွင်ၵွင်ၼႆႉ ဢူးဝိလႃႇသၼႆႉ သွၼ်ပၼ်ၼႆႉ ဢၼ်ၼႆႉ လႆႈႁၼ်တိုၵ်ႉၽႄႈထိုင်ၵႃႈလႂ်ၼႆ ၽႄႈထိုင်ၼႂ်းၵိူင်းၸေႃးတိၼႆႉ မၢင်တီႈတိုၵ်ႉမီးၶႃႈ။ လုင်းၸိၼ်ႉၶမ်းသႂ် သြႃႇလူင်လုင်းၸိၼ်ႉၶမ်းသႂ်လႄႈ လုင်းတၢင်းၵႄႇၵေႃႈၼႆႉ လႆႈၵႂႃႇႁဵၼ်းဢဝ်တီႈၼွင်ၵွင်ၼႆႉ မီးၸိူင်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်လွင်ႈ ၸဝ်ႈမၢဝ်းလူင် ႁွင်ႉဝႃႈ ဢုဝိလႃႇသ။ ပိူဝ်ႈဝႃႈလႆႈမႃး မွၵ်ႈ 9 ဝႃႇ 10 ဝႃႇၼႆႉ မၼ်းၵေႃႈလႆႈၺႃး လေႃးၵထမ်ႇၵူႈမဵဝ်းမဵဝ်းဢေႃႈ။ ပေႃႈၼႆႉ မၼ်းၵေႃႈလၢတ်ႈဝႃႈ ႁဝ်းၺႃးပိူၼ်ႈႁဵတ်းဢတၢတ်ႈသႂ်ႇၼႆ မၼ်းၵူႈပွၵ်ႈၼႆႉ ဢတၢတ်ႈမၼ်းတေႁႅင်းယူႇမူႇ။ မၼ်းပေႃးႁၵ်ႉဢွၵ်ႇၶူၼ်ၵႆႇ ဝႃႈၸိူင်ႉၼႆဢေႃႈ၊ ႁၵ်ႉဢွၵ်ႇၶူၼ်ႁူဝ် ႁၵ်ႉဢွၵ်ႇၶူၼ်ၵႆႇ ၸိူင်ႉၼႆ။ တေယႃၼႆႉသမ်ႉ ပၢႆးယူတ်းယႃ ပေႃးၶိုတ်းၵမ်လႄႈ သြႃႇယႃပၵေႃး ပယေႃးၵၼႆႉ ဝႃႈတီႈမၼ်း ပေႃးပဵၼ်ၼုင်ႈၽႃႈလိူင်သၢင်ႇၵၢၼ်းၼႆႉ ႁဝ်းဢမ်ႇယႃလႆႈ၊ ပေႃးဢမ်ႇပဵၼ်ၵူၼ်းႁိူၼ်းၼႆႉ ႁဝ်းဢမ်ႇယႃလႆႈၼႆၵေႃႈ ဢုဝိလႃႇသၼႆႉ ဢုပ်ႇတၢင်းတႆးၵေႃႉမၼ်းၼႆဝႃႈ လူဝ်ႇႁႂ်ႈပၢႆးယူႇလီၶႅမ်ႉမႃး၊ ပေႃးပၢႆးယူႇလီၶႅမ်ႉၵေႃႈ ဢမ်ႇၸၢင်ႈႁဵတ်းသင်။ သြႃႇၶႂ်ႈထၢၵ်ႇၵေႃႈထၢၵ်ႇႁႂ်ႈလႄႈၼႆ မၼ်းၵေႃႈလႆႈထၢၵ်ႇမႃး ဝႃႈၸိူင်ႉၼႆဢေႃႈ။ ဢေႃႈ ထၢၵ်ႇလူင်းၵျွင်းၼႆႉ ဝႃႈထၢၵ်ႇၼႆၵေႃႈ ဢၼ်ပဵၼ်တႆးၵေႃႉမၼ်း လုင်းသႅင်ႁိူင်းၼႆႉ လုင်းသႅင်ႁိူင်းၼမ်ႉၶမ်းၵေႃႈ ဝၢႆးမႃး မၼ်းၶၢႆႉၵႂႃႇယူႇမိူင်းၵုတ်ႈ၊ ပိူၼ်ႈႁွင်ႉလုင်းသႅင်ႁိူင်းမိူင်းၵုတ်ႈ ၶဝ်မႃးယူႇတၢင်ႉယၢၼ်း။ ဝႃႈသြႃႇတေယူႇၼမ်ႉၶမ်းၼႆႉၵေႃႈ မၼ်းပေႃးၶႅမ်ႉၼႆ ပေႃးဢမ်ႇမီးၵေႃႉလုမ်းလႃးၵေႃႈ ဢမ်ႇလီၼႆ ၸင်ႇႁႃပၼ်ပႃးၶမ်းသႂ် ဢွၵ်ႇတႅၼ်းမႃးၼႆဢေႃႈ။ ၼႆၵေႃႈ ဢမ်ႇၸႂ်ႈသၢဝ်ၵေႃႈ ပဵၼ်မႄႈမၢႆႈၵေႃႈ ပဵၼ်မႄႈႁၢင်ႉၵေႃႈ ပေႃႈႁၢင်ႉမႄႈႁၢင်ႉမႃးၺႃးၵၼ်ၼႃႇ။ ၶဝ်ဝႃႈၶဝ်ၽႅဝ် ၶဝ်မႃးယူႇတၢင်ႉယၢၼ်းၼႆႉ ၸင်ႇမႃးပဵၼ် ၸင်ႇမႃးၵိူတ်ႇဢွၵ်ႇ ၸဝ်ႈသုၶမ်းၼႆႉၶႃႈၼေႃႈ။ ဢမ်ႇမီးလွင်ႈ ဢမ်ႇမီးတၢင်း။ 1957 ၼႆႉ ၶဝ်ၶၢႆႉမႃးယူႇတၢင်ႉယၢၼ်း မႃး မီးလုၵ်ႈသၢမ်ၵေႃႉ။ ပီႈၼၢင်းၶႃႈႁဝ်းၶဝ် ၼၢင်းတိၼ်ႇဢူးၼႆႉ ၵေႃႉၼႆႉ မၼ်းၵိူတ်ႇမႃးႁေ တိုၵ်ႉလႆႈပီပၢႆၵူၺ်း မၼ်းသဵင်ႈၵႂႃႇမိူဝ်ႈလဵၵ်ႉၼေႃႈ။ 1958 59 ၼႆႉ မၼ်းသဵင်ႈဢဝ် ၼၢင်းတိၼ်ႇဢူးၼႆႉ။ 59 ၼႆႉ ၼၢင်းၸီႇၸီႇတဵင်းႁွင်ႉ ၼၢင်းသိူဝ်သႅၼ်ၼႆႉ ၶိုၼ်းၵိူတ်ႇႁေ 61 ၼႆႉ ၶႃႈႁဝ်းၵေႃႈ ၵိူတ်ႇမႃး မီးလုၵ်ႈလၢင်းသၢမ်ၵေႃႉၵူၺ်းၶႃႈ ၵိုတ်းသွင်ၵေႃႉၵူၺ်းၶႃႈ။ ႁဵတ်းၼၼ်ၼႆ 1965 ၼႆႉ တဵၼ်ႇၼႄတြႃးဢေႃႈ။ 65 ၼႆႉ တဵၼ်ႇၼႄတြႃး တီႈၵျွင်းဢွင်ႇမင်ႇၵလႃႇ တၢင်ႉယၢၼ်း ၵျွင်းသၢၼ်းၼႆႉ။ ဝၢႆးမႃး ၶၢႆႉမႃး ၶၢႆႉမႃး ၶၢႆႉမႃးတီႈၵျွင်းတေႃႇၽြႃးလူင်ၵေႃႈမီး မႃးယူႇ 2 ပီ။ ၶိုၼ်းၶၢႆႉမႃးတင်ႈၵျွင်းဢုမ်ထမ်ႇမၸၼ်ႇၼႆႉ 1969 ဢႃႈ ပေႃးပီၶရိတ်ႉ ပီၵေႃးၸႃႇၼႆႉ 1331 ၼႆႉ တင်ႈဢုမ်ထမ်ႇမၸၼ်ႇ ၼႄတြႃးမႃး ၵွပ်ႈၼႆလႄႈ 1995 ၼၼ်ႉ မၼ်းပူၵ်းပွင်သႃႇသၼႃႇ ၼႄတြႃးမႃး လႄႈ လူင်ပွင်ၸိုင်ႈမိူင်းမၢၼ်ႈၵေႃႈ ပၼ်ၸုမ်ၵုၼ်း သတ်ႉထမႃႇသေႃးတိၵတသၼႆႉဢေႃႈ။ 1998 လႄႈ ၸဝ်ႈမၢဝ်းလူင် ၽွင်းဢႃႇယုလႆႈ 72 ၼၼ်ႉ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ။ သမ်ႉလႆႈ ဢၼ်ၼႆႉလႆႈပဵၼ်လိၵ်ႈ ဢၼ်ၼႆႉပဵၼ်လိၵ်ႈမၢႆတွင်း ဢၼ်ပွင်သႃႇသၼႃႇ ဢၼ်ၸဝ်ႈမၢဝ်းလူင် ႁဵတ်းဝႆႉလိၵ်ႈႁိၼ် ဢၼ်မီးတီႈၵျွင်းဢုမ်ထမ်ႇမၸၼ်ႇၼၼ်ႉၶႃႈၼေႃႈ။ ဢၼ်ၼႆႉမၼ်း ပီလႂ်ပီလႂ်ႁဵတ်းသင်မႃးၼႆ ဢၼ်ၼႆႉပဵၼ်တီႈမၢႆတွင်း ဢၼ်ၸဝ်ႈမၢဝ်းလူင် လႆႈႁဵတ်းသၢင်ႈႁၢင်ႈပွင်မႃးၼႆႉ ၵွပ်ႈၼႆလႄႈ လူင်ပွင်ၸိုင်ႈမိူင်းမၢၼ်ႈ ၼွပ်ႈဢၢၼ်းပၼ် ၸုမ်ၵုၼ်း သတ်ႉထမႃႇသေႃးတိၵတသ။ ႁဝ်းဝႃႈလၢတ်ႈၶိူဝ်းၵမ်ႇမထၢၼ်းၼႆႉ ၸဝ်ႈမၢဝ်းလူင် မၼ်းသမ်ႉဢိင်ပိုင်ႈႁၼ်ၼႆ ဢိင်ပိုင်ႈလႄႇတီႇဢေႃႈ ၼေႃႈ။ လႄႇတီႇ ၵမ်ႇမထၢၼ်းသ လႄႇတီႇၵ ၼႆဝႃႈၼၼ်ႉ ၸဝ်ႈသြႃႇလႄႇတီႇၼႆႉ မၼ်းၸဝ်ႈၶိုၼ်းမႃးၶုတ်းၶူၼ်ႉ တေဢဝ်သႃႇသၼႃႇၼွၵ်ႈမိူင်းၼႆႉ ဢဝ်ပရိယတ်ႉၼႆႉ မၼ်းဢမ်ႇလႆႈလႄႈ မၼ်းၸဝ်ႈတေဢဝ်ဝိပသ်သၼႃႇၶႂၵ်ႈမိူင်း ႁႂ်ႈသႃႇသၼႃႇၽႅဝ်မိူင်းမၼ်းတူၵ်း ဢဝ်မႃးၶူၼ်ႉဢွၵ်ႇ လႄႇတီႇ တီႇပတီႇၼႆႉ တင်းၼမ်လႄႈ ဢၼ်တၢမ်းမႃး မၼ်းပဵၼ်သြႃႇ ဢၼႃႇၵၼ်ႇသြႃႇတႅတ်ႉ ၼေႃႈ။ ပေႃးၸဝ်ႈမၢဝ်းလူင်ၼႆႉ မၼ်းထၢၵ်ႈမႃးၵေႃႈ ၸိုဝ်ႈပဵၼ်မွင်လႃႉ ၵေႃႈၽႅဝ်မႃးတၢင်ႉယၢၼ်း မႃးတၢင်ႇၸိုဝ်ႈဝႃႈ လႃႉသူၺ်ႇ ၸင်ႇၸပ်းၸိုဝ်ႈဝႃႈ ဢူးလႃႉသူၺ်ႇ သြႃႇၵမ်ႇမထၢၼ်း ဢူးလႃႉသူၺ်ႇ။ မၼ်းဢိင်ပိုင်ႈလႄႇတီႇ ဢၼႃႇၵၼ်ႇသြႃႇတႅတ်ႉ သမ်ႉ ၸဝ်ႈသြႃႇမိူင်းၵုတ်ႈ ႁေႃးတြႃးမႃးၵေႃႈ ၶိုၼ်းဢိင်ပႃး မူႇၵူၵ်ႉၼႆႉ ၼႆၵၼ်လႄႈဝႃႈ ဢုမ်ထမ်ႇမုမ်ႇသႃႇၼႆႉ ဢိင်ပိုင်ႈတီႈ လႄႇတီႇ ဢၼႃႇၵၼ်ႇသြႃႇတႅတ်ႉ သမ်ႉမူႇၵူၵ်ႉသြႃႇတေႃႇ ဢၼ်ၼႆႉ ႁဝ်းတေလႆႈပွင်ႇၸႂ်ၼႆၶႃႈ။ ယွၼ်ႉၸဝ်ႈမၢဝ်းလူင် သွၼ်ႁဵတ်းၵၢၼ်တြႃးလႄႈ ၶေႃႈၵႂၢမ်း တႃႇႁႂ်ႈယေႃးၵီႇၶဝ် ၼင်ႈၵၢၼ်တြႃးၼၼ်ႉလႄႈ ပိူင်လူင်မၼ်း မၼ်းၸႂ်ႉဢဝ်ၶၼ်ႇထီႇပႃႇရမီႇၼႆႉ ပဵၼ်ပိူင်လူင်ၶႃႈ။ ဝႃႈ ၶွင်သွၼ်မၼ်း ႁဝ်းလႆႈဝႃႈ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ သွၼ်ဢၼ်ၼႆႉ ၼေႃႈ။ ပေႃးဢမ်ႇယိူၼ်ႉလႆႈ တေလႆႈႁိုဝ်လႃႇၼႆ ပေႃးဢမ်ႇယိူၼ်ႉလႆႈတႄႉ ႁဝ်းၵေႃႈဢမ်ႇသွၼ် သူမေႃႁင်းၵူၺ်း သူမၼ်းဝႃႈၸိူင်ႉၼႆဢေႃႈ။ ဢၼ်ၵႂၢမ်းသွၼ်မၼ်းၵေႃႈ မၼ်းမီး ပေႃးၸဝ်ႈသြႃႇဢရိယဝႃႈမႃးၵေႃႈ တေပႃးၽွင်ႈဢေႃႈ။ ပၵ်းၼႄလွင်ႈၵျၢင်ႉထမ်းၸိူဝ်းၼၼ်ႉ ၼင်ႈယၵ်ႉႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်မၢၵ်ႈ ၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၶၢမ်ႇႁိုင်ၼႂ်းတုၵ်ႉယၢၵ်ႈၼႆ။ ႁဝ်းမႃးတူၺ်း ဢၼ်လၢႆးၸဝ်ႈမၢဝ်းလူင်ၼႄတြႃးၼႆႉ မၼ်းႁၢမ်ႈတိုၵ်းဝေႇတၼႃႇႁေ ႁႂ်ႈပေႃးႁၼ်ပဵၼ်လူႉၼႆ ႁဵတ်းသင်ၼႆ ဝေႇတၼႃႇၼႆႉ မၼ်းဢဝ်ၸႂ်ႁဝ်းၼိမ် ၼေႃႈ ႁဵတ်းႁႂ်ႈသမႃႇထိႁဝ်းမီး ႁဵတ်းႁႂ်ႈၶၼ်ႇတီႇႁဝ်းယႂ်ႇလႄႈ ၸႂ်ႁဝ်းၵေႃႈဢမ်ႇပိဝ်ၸဵပ်း မီးၵႃႈလႂ် ၸႂ်မီးၵႃႈၼၼ်ႉၼၼ်ႉလႄႈ ႁဝ်းတူၺ်းဢၼ်ၸဝ်ႈမၢဝ်းလူင် ၼႄတြႃး ဢိင်ပိုင်ႈလႄႇတီႈ ၼႃႇၵၢၼ်သႅၼ်တႄႉ လႆႈမူဝ်းၵူဝ်းၵႃႈၼႆႉ မၼ်းၸႂ်ႉႁႂ်ႈၼင်ႈႁိုင်ႁိုင် ၸႂ်ႉၼင်ႈ 2 ၸူဝ်ႈမူင်းၶႃႈ။ 2 ၸူဝ်ႈမူင်း 1 မူင်းၼႆႉတႄႉ မၼ်းလႆႈဝႃႈ တေလႆႈဢဝ်ၵူၼ်းလိူတ်ႇၵူၼ်းၸဵပ်းဝႆႉ ပေႃး 2 မူင်းၼႆႉ မိူဝ်ႈလႂ်ဝႃႈဢမ်ႇလႆႈၵေႃႈ ၵွႆႈပူတ်းၼႆလႆႈ။ မိူဝ်ႈဝႆႉဝၢင်းၸႂ် ယေႃးၼိသေႃးမၼသိၵႃႇရ မိူဝ်ႈႁဵတ်းၵၢၼ်တြႃးၸိူဝ်းၼႆႉၵေႃႈ တေလႆႈဝႆႉ မိူၼ်ၸိူင်ႉမၢၵ်ႇမူင်ႈၼွၵ်ႈဝၢင်း ယႃႇပေဝႆႉၸိူင်ႉမၢၵ်ႇမူင်ႈၼႂ်းဝၢင်း ၸိူဝ်းမၼ်းၵေႃႈ သွၼ်မႃးႁႂ်ႈၵွပ်ႈပၼ်တိတ်ႉထိၼႆၶႃႈၼေႃႈ။ ဢဝ်ၸင်ႇဝႃႈ ဢၼ်ၼႆႉပဵၼ်ၸဝ်ႈမၢဝ်းလူင်သွၼ် ယိူၼ်ႉလႆႈၵေႃႈယိူၼ်ႉ ယိူၼ်ႉလႆႈၵေႃႈယိူၼ်ႉ ၼႆႉပဵၼ်ၶေႃႈၵႂၢမ်း ဢၼ်မၼ်းယိပ်းႁႅင်းလႄႈ မၼ်းသမ်ႉဝႃႈၸိူင်ႉၼႆ ႁဝ်းမႃးဝူၼ်ႉတူၺ်း တူဝ်မၼ်းႁဵတ်းသြႃႇၵမ်ႇမထၢၼ်း တႃႇမၼ်းတေၼႄပိူၼ်ႈလႆႈၼႆႉ မၼ်းမႃးၼင်ႈမိူဝ်ႈလႂ်ၵေႃႈ မၼ်းမႃးၶမ်တီႈမၢၵ်ႇၵွၵ်ႇၼႆႉ တီႈၵေႃႈ ၸဵပ်းတီႈမၢၵ်ႇၵွၵ်ႇ ၶမ်တီႈၼင်ႈတဵင်ၼႆႉ ပူၼ်ႉလႆႈႁႂ်ႈပွၵ်ႈ တီႈၼႂ်းဢၼတ်ႉတလၵ်ႉၶၼႃႇ တူဝ်ၵေႃႈ သမ်ႉဝႃႈ ဝေႇၼႃႇ ၼိၸ်ႉၸမႃႇ ဢၼိၸ်ႉၸ သမ်ႉဝႃႈ ဢၼိၸ်ႉၸပၼ်ႇတေႇ ဝေႇၼႃႇၼႆႉၵေႃႈ သမ်ႉဝႃႈပဵၼ်ဢၼိၸ်ႉၸယူႇ ႁဵတ်းသင် ႁဝ်းၼင်ႈမိူဝ်ႈလႂ်ၵေႃႈ သမ်ႉၸဵပ်းယူႇ ၸိူင်ႉၼႆ တီႈ မိူဝ်ႈလႂ်မၼ်းတေပူၼ်ႉၼႆႉ မၼ်းၵေႃႈၼင်ႈတူၺ်း တီႈဝႃႈ ပေႃးဢမ်ႇႁဵတ်းၼႆၼႆႉ ၵဝ်ႁဵတ်းသြႃႇၵမ်ႇမထၢၼ်းၼႆႉ ဢမ်ႇလႆႈၼႆ မၼ်းၵေႃႈၼင်ႈတူၺ်းၼႆ ယဵၼ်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 ၼႆ တေႃႇ လၢႆးယဵၼ်ၵေႃႈ မၼ်းၵေႃႈပႆႇမေႃ ဝႆႉဝၢင်းၸႂ်ၵေႃႈပႆႇမေႃ ၵေႃႈၽိုၵ်းတူၺ်းၼၼ်ႉၼႃႇ။ ၽိုၵ်းလိပ်းၽိုၵ်းလႅင်ၵေႃႈ မၼ်းလႆႈယဵၼ်ၵႂႃႇၼႆ 31 ၼႃႇရီႇ ဝႃႈ ၼင်ႈႁႂ်ႈမၼ်းလုၵ်ႉၼႆ 31 ၼႃႇရီႇ မၼ်းၸင်ႇႁၼ် ဝေႇတၼႃႇမၼ်းၼႆႉ တႅၵ်ႇၵႂႃႇ ႁႂ်ႈၸိူင်ႉၼႆ ႁၼ်သၽေႃး ပဵၼ်ပဵၼ်လူႉလူႉၼႆမႃး။ ႁဵတ်းၼၼ်ၼႃႇႁႃႉ ႁဵတ်းသြႃႇၵမ်ႇမထၢၼ်းၼႆႉ ႁတ်းဢဝ်ၵမ်းၼႆႉ မၼ်းၸင်ႇၼႄပၼ် လၢႆးၸဝ်ႈမၢဝ်းလူင် ၼႄပၼ်ပဵၼ်လူႉၼႆႉ ဢၼ်ၼၼ်ႉပဵၼ်လၵ်းလၢႆးဢိတ်းၼိုင်ႈဢႃႉၼေႃႈ။ လႆႈႁဵတ်းႁိုဝ်ၼႄပၼ် ႁႂ်ႈပေႃးႁူႉၸၵ်းပဵၼ်လူႉၼႆ ဢဝ်ၶူၼ်ၼူၼ်းဢွၼ်ႇ ၶူၼ်ၵႆႇဢွၼ်ႇၸိူဝ်းၼႆႉ ယၢႆႈတူၺ်းၸွမ်းၼႃႈၽၢၵ်ႇၵႅမ်ႈႁဝ်းၸိူဝ်းၼႆႉ လပ်းတႃ တေလႆႈတူၺ်းႁၼ် ၼိုင်ႈယိူဝ်ႈယိူဝ်ႈ ၶူမ်ႈလိတ်ႉလွတ်ႈလွတ်ႈ။ ပွင်ႇဝႃႈႁင် တူၺ်းတြႃးၼႆႉ ဢမ်ႇၸႂ်ႈဢဝ်တႃၼိူဝ်ႉတူၺ်း ဢဝ်တႃၺၢၼ်ႇတူၺ်းၼႆ ၶႄႇၼၼ်ႉၼႆႉ ၼႆႉပဵၼ်ဢၼ်ၼိုင်ႈ။ သမ်ႉ တႃႇတေႁူႉပဵၼ်လူႉ သၽေႃးၼႂ်းတူဝ်ယုၵ်ႈၼၢမ်ႇ ပဵၼ်ပဵၼ်လူႉလူႉၼႆႉ ၶၼိၵၼိၸ်ႉၸ ၶၼိၵမရၼၼၼ်ႉၼႆႉ ၸဝ်ႈမၢဝ်းလူင်ၵႆႉသွၼ်ၼႆႉ လႆႈၵေႃႈဝႃႈ ဢဝ်ၽႃႇမိုဝ်းသွင်ၽႃႇ ပပ်ႉၵၼ်ႁႅင်းႁႅင်းဢေႃႈ။ ပေႃးဢဝ်ၽႃႇမိုဝ်းသွင်ၽႃႇ ပပ်ႉၵၼ်ႁႅင်းႁႅင်းၼႆ သႅပ်ႇဝိတ်ႉဝိတ်ႉ ၸွင်ႇပဵၼ်မႃးၶႃႈ။ ပပ်ႉတူၺ်းၶႃႈလႄႈ ပပ်ႉတူၺ်းမူတ်းလႄႈၼေႃႈ။ ဢေႃႈ သႅပ်ႇၽွတ်ႈၽွတ်ႈၽႅတ်ႈၽႅတ်ႈ ၸွင်ႇႁူႉဢိူဝ်ႈ။ ဢၼ်ၼၼ်ႉ ဢဝ်တႃႁၼ်ၼၼ်ႉၸိုင် မၼ်းဝႃႈ သၽေႃးမဵဝ်းၼႆႉၼႆႉ ပဵၼ်သၽေႃး ပဵၼ်လူႉ ၼႆ မၼ်းလၢတ်ႈၼႄတူဝ်ယၢင်ႇ တီႈဢၼ်ၸမ်မၼ်းၶႃႈၼေႃႈ။ သၽေႃးပဵၼ်လူႉၼႆႉ မိူၼ်ၼင်ႇ ထႅင်ႈဢၼ်ၼိုင်ႈ မိူၼ်ၼင်ႇ ႁဝ်းၵႂႃႇယိပ်းၺႃး သၢႆၾႆးၾႃႉသျွတ်ႉ မၢင်ပွၵ်ႈ ႁဝ်းယိပ်းၺႃးသၢႆၾႆးၼႆ မၼ်းၼဵတ်းၵႂႃႇၸိူင်ႉၼၼ် ၸွင်ႇၼဵတ်း ၼဵတ်းၵႃႈ။ ဢေႃႈ ၼဵတ်းလူင်းၵႂႃႇ။ သၽေႃးပဵၼ်လူႉၼႆႉ ၶႂ်ႈငၢႆႈမိူၼ်ၼၼ်ၼေႃႈ။ ၼႆႉ ၸဝ်ႈမၢဝ်းလူင်ၼႄပၼ်ၶႃႈၼေႃႈ။ သမ်ႉ မၢင်ပွၵ်ႈၵေႃႈ မၼ်းမိူၼ်ၸိူင်ႉၶဝ်ၵတ်းမႃး ၶူၼ်တုမ်ႇတိူဝ်းႁဝ်း သၼ်ႇၽိုတ်ႉၼႆ တင်းတူဝ်။ သၽေႃးပဵၼ်လူႉၼႆႉ ပဵၼ်မဵဝ်းၼႆ ၼႆလၢတ်ႈၼႄ ဢၼ်ၸမ်မၼ်းၶႃႈၼႆႉၼေႃႈ။ ပေႃးမၼ်းၶိုၼ်ႈမႃး ၵူၼ်းဢၼ်ၼင်ႈတြႃး သတ်ႉထႃႇ ဝီႇရိယ သတိ သမႃႇထိ ပိၺ်ႇၺႃႇ ၽဵင်ႇၵၼ်မႃးၼႆႉ တေႁၼ်သၽေႃးပဵၼ်လူႉ ၼႂ်းတူဝ်ႁဝ်းၼႆႉ။ ဢၼ်ၽြႃးပဵၼ်ၸဝ်ႈ 1 သႅၵ်ႉၵၢၼ်ႇၼႆႉ ၵုၵ်ႉတေပွင်း 5800 လိူဝ်ၼၼ်ႉ ၸွမ်းသႅၼ်ႇသီႇသျိၼ်း တီႈတူဝ်ႁဝ်း တေသၢၼ်ႇၸွတ်ႇတင်းတူဝ်တင်းၶိင်းၼႆႉ ဢၼ်ၼၼ်ႉပဵၼ်ၽွင်းပဵၼ် ပေႃးဢဝ်ဝိပသ်သၼႃႇၺၢၼ်ႇမႃး ပဵၼ်ၽလဝဝိပသ်သၼႃႇၼၼ်ႉ ၸဝ်ႈမၢဝ်းလူင်တႅၵ်ႈၼႄဝႆႉ မိူၼ်ၸိူင်ႉၼင်ႇ ပေႃးတၼ်း ၽိုင်ႈလုပ်ႇၼႆၶႃႈဝႃႈ၊ ပေႃးတၼ်း ၽိုင်ႈလုပ်ႇႁဝ်း၊ ပေႃးတၼ်း မူတ်ႉသူမ်ႈလုပ်ႇႁဝ်း၊ ပိူၼ်ႈဢဝ်ႁူင်းမူတ်ႉသူမ်ႈမႃးပူဝ်ႉသႂ်ႇႁဝ်း၊ သမ်ႉပေႃးၵႆႉသုတ်းသမ်ႉၵႂႃႇတင်းတူဝ်ၼႆ။ ဢၼ်ၼႆႉမၼ်းလၢတ်ႈၼႄပၼ် လွင်ႈပဵၼ်လူႉၶႃႈၼေႃႈ။ သမ်ႉထႅင်ႈဢၼ်ၼိုင်ႈ ဢၼ်ငၢႆႈမၼ်းတႄႉ မိူၼ်ၼင်ႇဝႃႈ ၾူၼ်တူၵ်းမႃးယွႆႈယွႆႈ ႁဝ်းဢမ်ႇၼုင်ႈသိူဝ်ႈ ႁဝ်းၵေႃႈယူႇဝႆႉ ၼႂ်းၵႄႈၾူၼ်ၼႆႉၵေႃႈ ၾူၼ်ၽွင်ဢွၼ်ႇတူၵ်းသႂ်ႇၽိဝ်ၼိူဝ်ႉၽိဝ်ၼင်ႁဝ်းၼၼ်ႉ ဢၼ်ၼႆႉၵေႃႈ မၼ်းၵေႃႈငၢႆႈမိူၼ်သၽေႃးပဵၼ်လူႉ ပဵၼ်ၽႂ်လူႉၽႂ် ၶၼိၵၼိၸ်ႉၸ ၶၼိၵမရၼၼၼ်ႉၼေႃႈ။ ထိုင်မႃး 1983 ၸိူဝ်းၼႆႉ ထီႇဝီႇၼႆႉပေႃႇမႃး မိူဝ်ႈထီႇဝီႇၼႆႉပေႃႇမႃးၼႆႉ ႁဝ်းၵေႃႈယိမ်မႃး မႃးတူၺ်း ၸၢတ်ႈဝေႇသၼ်ႇတရႃႇ ဢၼ်မိူင်းထႆးၶဝ်ပေႃႉမႃးၼၼ်ႉၼႆႉ ၶဝ်မႃးသိပ်းသၢႆမၼ်း မၼ်းၼႄႁၢင်ႈထီႇဝီႇၼႆႉ မၼ်းပႆႇဢွၵ်ႇႁၢင်ႈမၼ်းမႃးၵမ်းလဵဝ်ၼႆႉ ၵူၼ်းဢၼ်ၸိူဝ်းဢႃႇယုယႂ်ႇၼႆႉ တေယၢမ်ႈႁၼ်ထီႇဝီႇမႃးၵူႈပွၵ်ႈ။ ပေႃးမၼ်းပႆႇဢွၵ်ႇႁၢင်ႈမၼ်းမႃး မၼ်းဢွၵ်ႇလၢႆးၸၢႆးၸၢႆးမႃး ပဵၼ်သပွတ်ႉၼမ်ၼမ် ၸွင်ႇယၢမ်ႈႁၼ်ၵႃႈ။ ပဵၼ်သပွတ်ႉလၢႆးၸၢႆးၸၢႆးၼႆႉ ၸဝ်ႈမၢဝ်းလူင်ႁေ တင်းၸဝ်ႈသြႃႇႁဝ်း တီႈတၢင်ႉယၢၼ်းပႃးၼိုင်ႈႁေ တင်းဢၼ်ၶႃႈပႆႇဢဝ်ၶဝ်ပူၼ်ႉဝႆႉၸိူဝ်းၼၼ်ႉၼႆႉ ပေႃးဝႃႈႁဝ်းပႆႇယၢမ်ႈႁၼ်ၼႆ ပွၵ်ႈသၵရိၼ်ႇဢၼ်ၼႆႉ ပေႃးမၼ်းလၢႆးၸၢႆးၸၢႆးလူင်းမႃးၼႆႉ ၸဝ်ႈမၢဝ်းလူင်ဝႃႈ ပဵၼ်လူႉၼၼ်ႉ မိူၼ်ၼႆဢေႃႈ ဝႃႈၸိူင်ႉၼႆဢေႃႈ။ ၼႆႉလႄႈ ဢဝ်တႃႁၼ်ၵႂႃႇ သၽေႃးမၼ်း ဢၼ်တဵၼ်ႈယူႇလႄႈၼေႃႈ ၼႂ်းတူဝ်ႁဝ်းၼႆႉ သၽေႃးပဵၼ်လူႉၼႆႉ မိူၼ်ၸိူင်ႉသပွတ်ႉတီႈထီႇဝီႇၼႆႉဢေႃႈၼႆ။ မိူဝ်ႈၵႆႈၵေႃႈ ၶႃႈပႆႇၵႂႃႇထွမ်ႇ ပရႄႇသႅၼ်ႇတႄးသျိၼ်း တီႈၽၢႆႇမၢၼ်ႈၼၼ်ႉ ဢၼ်ၼၢင်းယိင်းဢွၼ်ႇၵေႃႉ မႃးလၢတ်ႈလွင်ႈၶိူဝ်းၵွၼ်ႇတမ်ႇ ၾိသိၵ်ႉၼၼ်ႉၼႃႇ မၼ်းၵေႃႈလၢတ်ႈပဵၼ်သပွတ်ႉယူႇၼႆၼႃႇ။ ဢၼ်ၼၼ်ႉမၼ်းပဵၼ်ဢၼ်ႁၼ်ငၢႆႈမၼ်းၶႃႈၼေႃႈ။ တႄႇဝႃႈပဵၼ်လု ႁဝ်းတေလႆႈႁၼ်သၽေႃးပဵၼ်လု ႁဵတ်းၵၢၼ်တြႃးၼၼ်ႉၼႃႇ မၼ်းၼင်ႇဝႃႈ တေလႆႈမီးဢိင်ႇၵႃႇႁႃႈပိူင်ၼၼ်ႉၶႃႈၼေႃႈ။ ယုမ်ႇယမ်ယူႇလီ သီၸႂ်ဝႆႉသိုဝ်ႈ ၶတ်းၸႂ်ၸိုဝ်ႈသႂ် ၶႂ်ႈထူပ်းႁၼ်တြႃး ပဵၼ်လုၺႃးႁႃႈပႃး ယေႃးၵီႇဝူတ်ႈ ဝႃႈၼၼ်။ ပိူင်လူင်မၼ်းတႄႉ တေလႆႈႁၼ်သၽေႃး ယုၵ်ႉၼၢမ်ႇပဵၼ်လုလု ၼႂ်းပိူင်လူင်မၼ်းလႄႈ ၵၢၼ်ၸဝ်ႈမၢဝ်းလူင် သပ်းလႅင်းၼႄၵၼ်ၼႆတႄႉ ႁဝ်းဝႃႈပဵၼ်လုၼႆႉ မၼ်းၼႄပၼ် တူဝ်ယၢင်ႇမၼ်းမီးၼင်ႇၼႆၼႆႉ ၼႆႉ ပေႃးႁၼ်ပဵၼ်လုသုတ်းသမ်ႉ ပဵၼ်ႁိုဝ်လႃႇၼႆ ၼေႃႈ ဝေႇတၼႃႇပုတ်ႉ ပဵၼ်လုၽုတ်ႉ တႄႉပုတ်ႉၵိလေႇႁၵ်ႉၼႆႉ မၼ်းတေမီးပဵၼ်ၵႂၢမ်းဝွၵ်း ၸဝ်ႈမၢဝ်းလူင်ၼႂ်း ပၢၵ်ႈၼႆႉ လႅင်း လွင်ႈၵျၢင်ႉထမ်းၼၼ်ႉ မီးယူႇၶႃႈၼေႃႈ။ တုၵ်ႉယၢၵ်ႈၽေးၶဵၼ် ထၢတ်ႇယူတ်းယဵၼ် ၵမ်းပဵၼ်ၸႂ်ၽူဝ်ႇမၢၵ်ႈၼႆႉ မိူဝ်ႈတိုၵ်ႉတူၺ်းႁၼ်ပဵၼ်လုႁေ ပဵၼ်လုၼႆႉ သုတ်းၶၢတ်ႇၵႂႃႇၼႃႇ။ ပဵၼ်လုပိင်းတူဝ်ၺၢၼ်ႇဢွၼ်ႁူဝ် ငိၼ်းၵူဝ်ၽူင်းတႅၵ်ႇငၢၵ်ႈ ၼႆႉပဵၼ်ပိင်ႇၵၺၢၼ်ႇ ပယႃႇၺၢၼ်ႇ ၸိူဝ်းၼႆႉ တုၵ်ႉယၢၵ်ႈၽေးၶဵၼ် ထၢတ်ႇယူတ်းယဵၼ် ၵမ်းပဵၼ်ၸႂ်ၽူဝ်ႇမၢၵ်ႈၼႆႉ မိူဝ်ႈပဵၼ်ၸႂ်ၽူဝ်ႇၸႂ်မၢၵ်ႈၼၼ်ႉ တုၵ်ႉယၢၵ်ႈတင်းသဵင်ႈၼႆႉ မၼ်းထၢတ်ႇယူတ်းမူတ်းဢႃႈ ပွင်ႇဝႃႈ တုၵ်ႉၶၼိရေႃးထေႃး ၼိပ်ႉပၢၼ်ႇၼၼ်ႉၼႆႉ ၼႆႉပဵၼ်ၸဝ်ႈမၢဝ်းလူင်တႅမ်ႈဝႆႉ ဝွၵ်းမၼ်းပၢၵ်ႈၼႆႉ လွင်ႈၵျၢင်ႉထမ်းၼႆႉ ပိူင်လူင်မၼ်း ဢၼ်ၶႃႈတပည့်ႁဝ်းၶႂ်ႈမႃးလၢတ်ႈမိူဝ်ႈၼႆႉတႄႉ ပၢင်တြႃး ဢုမ်ႇတမ်ႇဢုမ်ႇသႃႇ ဢၼ်ၸဝ်ႈမၢဝ်းလူင်ႁဵတ်းမႃး ၸဝ်ႈမၢဝ်းလူင်သဵင်ႈၵႂႃႇ မိူဝ်ႈ 1998 ၽွင်းဢႃႇယု 72 ၼႆႉ ဢၼ်ၶိုၼ်းသိုပ်ႇပုတ်ႈတႄႉ ၵေႃႈပဵၼ် ႁဝ်းၸဝ်ႈသုၶမ်းႁေ ပီႈၼၢင်း ၼၢင်းသူႇၸႅင်ႇႁေ သြႃႇၸၢႆးလႅင်းႁေ ၸဝ်ႈသြႃႇဢရိယႁေ ၸဝ်ႈသြႃႇၶဝ်ၼွင်လွင်းႁေ ၸဝ်ႈသြႃႇသုမေႇထႃႇမိူင်းၽၢင် ၶဝ်ၸိူဝ်းၼႆႉ ၸဝ်ႈသြႃႇလွႆဝဵင်း လႃႈသဵဝ်ႈ ၶဝ်ၸိူဝ်းၼႆႉ ဢဝ်သိုပ်ႇပုတ်ႈဝႆႉယူႇၼႆၶႃႈၼေႃႈ။ ၼႆႉပဵၼ်လွင်ႈ ၸဝ်ႈမၢဝ်းလူင် ဢၼ်တင်ႈမႃး ဢုမ်ႇထမ်းဢုမ်ႇသႃႇၼၼ်ႉၼႆႉၵေႃႈ ပဵၼ်ၵၢၼ်တြႃးဝိပသ်သၼႃႇဢၼ်ၼိုင်ႈ ဢၼ်ၽႄႈသွၼ်ၼႂ်းမိူင်းတႆး ပွတ်းဢွၵ်ႇပွတ်းတူၵ်း ပွတ်းႁွင်ႇ သမ်ႉၼႂ်းမိူင်းၸႄႈမိူင်းၶၢင် ၼႂ်းမိူင်းၵယႃးပီႇၼႄႇ ယၢင်းလႅင်လႄႈ တိူင်းမၼ်းတလေးၼႆႉ ၼႆႉပဵၼ်လွင်ႈၶိူဝ်းပၢင်တြႃး ဢုမ်ႇထမ်းဢုမ်ႇသႃႇၼႆႉ ဢၼ်ၶႃႈပေလၢတ်ႈ ႁူဝ်တီႈၵဵပ်းမၼ်း လွင်ႈၸဝ်ႈမၢဝ်းလူင်လႄႈ ဢုမ်ႇထမ်းဢုမ်ႇသႃႇၼႆႉ မီးၼၼ်ႉၼႃႇ။ ႁဵတ်းသင်လႄႈဝႃႈပဵၼ်ဢုမ်ႇထမ်းဢုမ်ႇသႃႇၼႆႉ ၵေႃႈပိူဝ်ႈ ၵေႃႉဢၼ်ႁဵတ်းဢွင်ႇတွႆႇမၼ်း မၼ်းလုင်းသႅင်ႁိူင်းၼၼ်ႉ ၵေႃႈယူႇမိူင်းၵုတ်ႈဢေႇ။ ၶိုၼ်းႁွင်ႉၸဝ်ႈမၢဝ်းလူင်ၼႆႉ ၵႂႃႇၼႄတြႃးပၼ်မေးမၼ်းၼႃႇ။ တူဝ်ၼႆႉ မၼ်းမႃးယွၼ်းၼီႈတီႈတၢင်ႉယၢၼ်းၼႆႉ မၼ်းဢမ်ႇလႆႈ မၼ်းၼွၼ်းလပ်း ပိူၼ်ႈပၼ်ၼီႈမၼ်းၼႆႉ မၼ်းၼွၼ်းလပ်း။ ၸဝ်ႈမၢဝ်းလူင်ၼႆႉ ၸင်ႇဝႃႈ ႁဵတ်းၵၢၼ်တြႃးလႄႈ ဢဝ်ဢႃႇၼႃႇပႃႇၼ မၼ်းဢဝ်ဢႃႇၼႃႇပႃႇၼ မၼ်းၼွၼ်းလပ်းလီၵႂႃႇ။ မၼ်းၸူးၸႂ်ၸပ်းတြႃး မၼ်းၶဝ်ႈတြႃးလိူၼ်ၼိုင်ႈ ပေႃးယဝ်ႉ ၶိုၼ်းမိူဝ်းၵႂႃႇမိူင်းၵုတ်ႈ ၶိုၼ်းႁွင်ႉသြႃႇလူင်မိူဝ်းၼႄပၼ်မေးမၼ်း တင်းတႆးၵေႃႉမၼ်းၸိူဝ်း ပီႈၼွင်ႉမိူင်းၵုတ်ႈၶိုၼ်းမႃးႁဵတ်းတြႃးတီႈမၼ်း ၶဝ်ပွင်ႇၸႂ်တြႃး ၶဝ် သႅင်မိူင်းၵုတ်ႈၼႆႉ လူႇပၼ်မၼ်းလုၵ်ႈၼိုင်ႈ ႁႂ်ႈသြႃႇႁဝ်းတိုဝ်းၼႆဝႃႈ ၵေႃႈဢမ်ႇႁတ်းတိုဝ်း ပေႃးၵဝ်တိုဝ်းၼႆ တၢင်းပိူင်တၢင်းယၢၼ်းႁဝ်းဢမ်ႇလီ ပိူၼ်ႈတေမႃးထႅပ်းၶေႃးၵဝ်ၼႆ ၵေႃႈဢမ်ႇၶႂ်ႈလႆႈ ၵဝ်ၶႂ်ႈလႆႈတမႃႇယုင်ႇဝႆႉၼႆ ႁဵတ်းပၼ်ဢုမ်ႇထမ်းဢုမ်ႇသႃႇၼႆ တႄႉဝႃႈ ဢိင်ပိုင်ႈ ဢုမ်ႇမုၼ်တြႃးႁေလႄႈ ၸင်ႇလႆႈပဵၼ်မႃးႁူမ်ႈသႃႇလႄႈ ဢုမ်ႇထမ်းဢုမ်ႇသႃႇၼႆႉ မၼ်းမီးတီႈပွင်ႇဢၼ်ၼႆႉၼႆ မိူဝ်ႈၼႆႉ ၶႃႈတေမႃးလၢတ်ႈၼႄလွင်ႈႁူဝ်ႁုပ်ႈတီႈၵဵပ်းမၼ်း ဢူးလႃးသူၺ်ႇ ၸဝ်ႈမၢဝ်းလူင်လႄႈ ဢုမ်ႇထမ်းဢုမ်ႇသႃႇၼႆႉ ႁဵတ်းသင်လႄႈ ႁွင်ႉဝႃႈၸဝ်ႈမၢဝ်းလူင်ၼႆႉ ၶႃႈတေလၢတ်ႈၶိူဝ်းၸဝ်ႈသြႃႇဢရိယဢိတ်းၼိုင်ႈ။ ၸဝ်ႈသြႃႇယၢမ်ႈဢဝ်ၶႅပ်းတြႃး ၸဝ်ႈမၢဝ်းလူင်ၶႅပ်း သီႇၶျွၵ်ႉသႄႇ ၶူၺ်ႇၸိူဝ်းၼၼ်ႉ မိူဝ်းၽုၺ်ႇၼႄ လုင်းယေႃးထိၼ်းၶဝ် ၸဝ်ႈသြႃႇမိူင်းၽၢၼ်း မႃႇၵိင်ႇဢႃႈ သြႃႇၼႃႇၵိင်ႇဢႃႈ ၸဝ်ႈသြႃႇၼႃႇၵိင်ႇ မိူင်းၽၢၼ်းၶဝ် ထွမ်ႇတူၺ်း ပဵၼ်တြႃးၽႂ်ၼႆၼႆဝႃႈ ပဵၼ်တြႃးဢူးလႃးသူၺ်ႇ သြႃႇၽၢၼ်းဢူးလႃးသူၺ်ႇ ၸဝ်ႈၼႃႇၵိင်ႇဝႃႈ ၼၼ်ႉပဵၼ်ၸိုဝ်ႈမၢၼ်ႈလူင် မၼ်းယၢမ်ႈယူႇထုင်ႉမၢဝ်းမႃးလႄႈ ဝႃႈပဵၼ်ၸဝ်ႈမၢဝ်းလူင်ၼႆ ၸူးၸပ်းပဵၼ်ၸဝ်ႈမၢဝ်းလူင်ၶႃႈ။ ဢေႃႈ ၼႆႉပဵၼ်လွင်ႈတၢင်းၸဝ်ႈမၢဝ်းလူင်မဵဝ်းၼႆႉ သင်ဝႃႈမီးၶေႃႈထၢမ်ၼႆၵေႃႈ ႁပ်ႉတွၼ်ႈၶႃႈ။ ၼပ်ႉယမ်ထိုင် ၸဝ်ႈသင်ႇၶႃႇ ၸဝ်ႈသြႃႇႁဝ်း တင်းမူတ်းတင်းသဵင်ႈၶႃႈ။ ၸဝ်ႈသြႃႇႁဝ်းၵေႃႈ လႆႈထႅမ်ထၢမ်ၵၼ်ၶႃႈ။ ၶိုၼ်းပဵၼ်ၸဝ်ႈမၢဝ်းလူင်မႃးၼၼ်ႉ မိူဝ်ႈၶႃႈၶဝ်ႈၸဝ်ႈသြႃႇၶႃႈၼႆႉ မိူဝ်ႈ 1984 ၶႃႈ 87 ၼႆႉ ၸဝ်ႈၸိုင်ႈတႆးၼႃႇ 87 40 ဢေႃႈ မိူဝ်ႈၼၼ်ႉ 73 ၼႆႉ တႃႇၶႄႇ မိူဝ်ႈၼႆႉ တႃႇၶႄႇၼႆႉ ပေႃးတႃႇၶႄႇၼႆႉၼၼ်ႉ 2 ဝၼ်း ၸၵ်းၶဝ်ႈၼႂ်းမိူင်းထႆး။ ပေႃးၶဝ်ႈၼႂ်းမိူင်းထႆးၼႆႉ ၵႂႃႇၸွမ်းၸဝ်ႈသြႃႇၼႃႇၵိင်ႇ ၵႂႃႇၸွမ်းမိူင်းၽၢၼ်း။ မိူဝ်ႈၼၼ်ႉၵေႃႈ မႃးၸဝ်ႈသြႃႇၼႃႇၵိင်ႇ ထၢမ်ၶိုၼ်းသူႇသူႇ ၸဝ်ႈၶဝ် မဵဝ်းမဵဝ်းသေလႄႈ ၸဝ်ႈမႃးတီႈၼႆႈ ၸဝ်ႈၵႂႃႇတီႈၼႆႈ ႁဵတ်းမႃးၼႆႉ ၸဝ်ႈၸိုင် ထၢမ်ၶိုၼ်းၸဝ်ႈၸဝ်ႈ လၢတ်ႈၼႄလွင်ႈၶိုၼ်းတီႈၵႅပ်ႈမၼ်း ၵမ်းၼႆႉ ၸဝ်ႈသြႃႇၼႃႇၵိင်ႇ ပိူၼ်ႈၸုမ်းၸုမ်းၽၢၼ်းၼၼ်ႉ သင်ဝႃႈ တၢင်းၽၢၼ်းမီးၵေႃႉၼၼ်ႉ ၸိုဝ်ႈၽြႃးသေဢိတ်းၼေႃႈ ႁဝ်းၵေႃႈမီးသိတ်ႉၽြႃး သူႇသူႇၸွမ်းၵၼ်ႁႃ ဝႃႈၵေႃႈၶိုၼ်းၼႂ်း တီႈတၢင်းဢေႃႉသတြေးလီးယႃး တၢင်းဢမေႇရိ ဝႆႉၵႂႃႇ လွင်ႈလူမ်းၸဵပ်းၸဵပ်းသူပ်းသူပ်း မူတ်းမူတ်းၼႃႇ။ ပဵၼ်ၸဝ်ႈၶႃႈ ၵႂၢမ်းၶေႃးၶႃႈ မႃးၸဝ်ႈၶႃႈၼၼ်ႉ ၸင်ႇမႃးၶုၼ် ပေႃးမႃးၶုၼ်လႄႈၼႃႇ ၶဝ်ၵေႃႈ ၸဝ်ႈၶဝ် ၸဝ်ႈၼၢင်းၶဝ် ပေႃးဝႃႈ ၸဝ်ႈၼၢင်းပဵၼ်သြႃႇၶဝ်ၶႃႈ မၼ်းပဵၼ်ၼႆၶႃႈ မၼ်းပဵၼ်သြႃႇၶဝ် ၸဝ်ႈၽူႈသူၼ် ၽူႈလၢႆးသူၼ် ၽူႈလၢႆးသူၼ် ပဵၼ်ၸိုဝ်ႈမႃးၼႆႉ ပဵၼ်တၢင်းဢွၵ်ႇမၼ်း တေလႆႈၵႂႃႇၸိုဝ်ႈ ၸဝ်ႈၸဝ်ႈမႃးလူၺ်ႈ သြႃႇၸဝ်ႈဝႆႉ တၢင်းတႄႇတႄႇၵႂႃႇ ၸဝ်ႈၸဝ်ႈမႃးလူၺ်ႈၼႃႇ တၢင်းတႄႇတႄႇၼႃႇ ၸဝ်ႈသြႃႇၼႆႉ တင်ႈၸိုဝ်ႈၼႃႇ ၵေႃႈပဵၼ်ၸဝ်ႈၸဝ်ႈမႃးလူၺ်ႈၼႃႇ ဝၢႆးသေၸဝ်ႈၸဝ်ႈၼႆႉ တၢင်းတီႈၼၼ်ႈၼႆႉ မႃးဝႃႈ ပဵၼ်ၼႃႇ တၢင်းတီႈ မၼ်းပဵၼ်သြႃႇ မိူၼ်ၶိုၼ်း ၸဝ်ႈသြႃႇ ဝႆႉႁႃႉ ၸဝ်ႈမႃးလၢႆလႄႈ ၵေႃႈၸဝ်ႈၶေႃႈၵႂၢမ်း ၸဝ်ႈမႃး ၸဝ်ႈၸဝ်ႈမႃး တၢင်းတႄႇၼႃႇ ပဵၼ်ၸဝ်ႈၸဝ်ႈမႃးလူၺ်ႈၼႃႇ ပဵၼ်တီႈၼၼ်ႈ။ ဢေႃႈ လွင်ႈသပ်းလႅင်းၼႆႉမၼ်းၼႃႇ ပေႃးမီးၶေႃႈထၢမ်ၵေႃႈ ထၢမ်လႆႈၶႃႈ။ ၼႆႉသႃႇၵႃႇ ၵႃႈလႄႈ ၸဝ်ႈၼႆႉ ႁႃႈသီႇဢေႃႈ။ ၶႂ်ႈထၢမ်ၶေႃႈသူႇသၢႆၼႆႉ သေသႃႇၵႃႇၼႃႇ ပေႃးဝႃႈ သေသႃႇၵႃႇ ၽႃႇသီႇသူၼ်ႇၼႆႉ မၼ်းသႃႇၵႃႇၼႆႉၼေႃႈ။ သႃႇၵႃႇ ၸႂ်မီးတီႈသီႇသူၼ်ႇၼႃႇ သႃႇၵႃႇ ၶႃႈ။ ႁႂ်ႈလႆႈၶိုၼ်းဢွၵ်ႇမႃးၵေႃႈ မၼ်းၵေႃႈ ၶွင်မီးဝႆႉၼႂ်းမႅမ်ႇမူဝ်ႇရီႇ ၼႂ်းႁၢတ်ႉတိတ်ႉၼႆႉၵေႃႈၼႆႉ ၶုၵ်းၸႂ်လႆႈယူႇၼႃႇ။ ဢဝ်ၶုၵ်းၸႂ်လႆႈ မၼ်းပဵၼ်ဢတိတ်ႈ မၼ်းပူၼ်ႉမႃးၼႆၵေႃႈ ၶိုၼ်းသိုပ်ႇၸွမ်းၵႂႃႇၼႃႇ။ မၼ်းဝူၼ်ႉၶဝ်ႈမႃးၵေႃႈ ဢေႃႈ ၼႆႉပဵၼ်ၽႅင်မိူဝ်ႈၵဝ်ႇလူင်ၼႆ။ မၢင်ပွၵ်ႈၵေႃႈ မၼ်းၵဵဝ်ႇၵပ်းၵၼ်ၵေႃႈ မဵဝ်းဢတိတ်ႈၼၼ်ႉ မၼ်းတိုၼ်းၶုၵ်းၸႂ်လႆႈၶႃႈ။ ၽြႃးပဵၼ်ၸဝ်ႈၵေႃႈ ယင်းၶိုၼ်းၶုၵ်းၸႂ်လႆႈ။ မိူဝ်ႈပူၼ်ႉမႃး သီႇသင်ႇၶေႇပႆႇသႅၼ်ၵမ်ႇၽႃႇ မိူဝ်ႈပဵၼ်သုမေႇထႃႇၼၼ်ႉ မၼ်းၵေႃႈၶုၵ်းၸႂ်လႆႈၵွၼ်ႇၼႆ။ ႁဝ်းၼႆႉ ပႆႇမီးသီႇသင်ႇၶေႇပႆႇၵွၼ်ႇ။ ၶွပ်ႈၸႂ်ၶႃႈ။ သၵုၼ်ႇၼၼ်ႉ တီႈဝႃႈ ယင်းဝႆႈသႃႇ သႃႇ တပႄးၶိုၼ်းထၢမ်ၶိုၼ်းသြႃႇၼႃႇ။ ဢေႃႈ ၵေႃႈပႆႇလႆႈလွင်ႈဝေႇတၼႃႇၸဵပ်းၼႆႉၼေႃႈ ၸဝ်ႈသြႃႇၵေႃႈ ပဵၼ်လႄႇတြႃး ယေႃးၵီႇၶဝ်ၼၼ်ႉၼႆႉ တီႈၶိုၼ်ႈၽိုၼ်သုတ်းမၼ်း ၼၼ်ႉၵေႃႈ တီႈၶၢဝ်းယၢမ်းၵွၼ်ႇသုတ်းမၼ်းၼႆႉ ပူၼ်ႉၵႂႃႇသေၼႆႉ ယေႃးၵီႇၶဝ် ပဵၼ်မႃးလၢတ်ႈၼႄၶိုၼ်းၼႆႉ တေပဵၼ်သုတ်းမၼ်း။ ဝေႇတၼႃႇၼၼ်ႉတႄႉၵေႃႈ မၼ်းႁဝ်းမၵ်းတၢႆလႆႈပိူင်ႈတၢႆၵေႃႈၶႃႈၼႃႇ။ ႁဝ်းပဵၼ်သြႃႇၵမ်ႇမထၢၼ်းၼႆႉ ႁဝ်းတေလႆႈဝႃႈ ၼင်ႈ 1 မူင်းၵေႃႈလႆႈ 2 မူင်းၵေႃႈလႆႈ 3 မူင်းၵေႃႈလႆႈ ႁဝ်းၵေႃႈဢမ်ႇၸၢင်ႈဝႃႈ။ ၵူၺ်းၵႃႈ ႁဝ်းလူဝ်ႇပၼ်ႁႅင်းၸႂ်ၶႃႈ ႁႂ်ႈၶဝ်မေႃယိူၼ်ႉၵၼ်ၶၼ်ႇထီႇပႃႇရမီႇလႆႈၼၼ်ႉၶႃႈၼႃႇ။ ပေႃးဢမ်ႇမီးၶၼ်ႇထီႇၵေႃႈ မၼ်းဢမ်ႇမီးပႃႇရမီႇၼႆ။ ဝေႇတၼႃႇၼၼ်ႉ မၢင်ၵေႃႉၵေႃႈ မၼ်းၶၢဝ်းယၢမ်းပေႃးႁိုင် မၢင်ၵေႃႉၵေႃႈ တေၸၢင်ႈႁိုင်ၼႆၵေႃႈ ၸၢင်ႈမၼ်းဢမ်ႇမီးမၵ်းၶၼ်ႈ။ ၵူၺ်းၵႃႈ ပိူင်လူင်မၼ်းတႄႉ ဢၼ်တေတေႃႇသူႈဝေႇတၼႃႇၼႆႉတႄႉ လူဝ်ႇပဵၼ်ယေႃးၼိသေႃးမၼသိၵႃႇရၼႆႉ မၼ်းမႅၼ်ႈၼႆဢေႃႈ။ ႁဵတ်းတေလႆႈဝႃႈၸိူင်ႉၼၼ် မိူၼ်ၶႃႈဝႃႈမိူဝ်ႈၵႆႈၼၼ်ႉၼႃႇ။ ပေႃးဝႃႈဝေႇတၼႃႇၼႆႉ ၵၢမ်ႇပူၼ်ႉၵေႃႈ တေတိုဝ်ႉႁႂ်ႈပတ်းတိၵ်းတိၵ်းၼႆၵေႃႈ လၢႆးမၼ်း ဢမ်ႇပေႃးထုၵ်ႇ။ ၵူၺ်းၵႃႈ ၵေႃႈတေယွမ်းၽိုၼ်ႉပႅတ်ႈတိၵ်းတိၵ်းၼႆၵေႃႈ လၢႆးမၼ်းၵေႃႈ ဢမ်ႇပေႃးထုၵ်ႇ။ ၸဝ်ႈမႃးလူင်ၼႆႉ ပိူၼ်ႈယၢမ်ႈထၢမ်မိူဝ်ႈ သြႃႇ သမ်ႉမႃးဝတ်ႉ ၼင်ႈယၵ်ႉႁိုင် ယႃႇပေၼိုင်ၼႆ ပဵၼ်ဢတ်ႉတၵိလမထႃႇၼုယေႃးၵယူႇၼႆ ပိူၼ်ႈထၢမ်မၼ်း။ ပေႃးသူမီးၶေႃႈထၢမ်ၵေႃႈ မီးၶေႃႈထၢမ်တွပ်ႇ ထၢမ်သူပိူၼ်ႈၼႆ။ ပေႃးၼႆ ဢၼ်သူၽိုၼ်ႉပႅတ်ႈၼႆ ၶႂ်ႈယူႇသႃႇၼၼ်ႉ သမ်ႉၸိုဝ်ႈ ၵမ်ႇမသုၶၼ်ႇလိၵႃႇၼုယေႃးၵ မၼ်းၵေႃႈထၢမ်ပိူၼ်ႈၸိူင်ႉၼႆဢေႃႈ။ ႁဝ်းမႃးယူႇၼႂ်းၵႄႈတႅပ်းတတ်းပၼ်တႄႉၵေႃႈ ႁဝ်းဝႃႈ ဝေႇတၼႃႇၼၼ်ႉ ႁဝ်းဝႆႉၸႂ်ဝႃႈ ႁဝ်းၵွၵ်းတိတ်ႉထိ ႁဝ်းဝႆႉၸႂ်ဝႃႈ မၼ်းၸိုဝ်ႈမၢၵ်ႇမူင်ႈၼႂ်းဝၢင်း မၼ်းပဵၼ်မၢၵ်ႇမူင်ႈၼွၵ်ႈဝၢင်းၼႆဢေႃႈ တေလႆႈဝႆႉၸႂ်ၼႆ။ ပေႃးႁဝ်းဝႃႈပဵၼ်မၢၵ်ႇမူင်ႈၼႂ်းဝၢင်းၼႆ ပိူၼ်ႈမႃးပိတ်းၵေႃႈ ႁဝ်းတေၽိတ်းၸႂ် ႁဝ်းတေပဵၼ်သၵ်ႉၵႃႇယတိတ်ႉထိၶမ်ဝႆႉ။ ပေႃးဝႃႈႁဝ်းပဵၼ်မၢၵ်ႇမူင်ႈၼွၵ်ႈဝၢင်းၼႆ ႁဝ်းဝႆႉပဵၼ်ဢုပဵၵ်ႉၶႃႇ ႁဝ်းယူႇၼႂ်းမၸ်ႉၸျိမပတိပတႃႇ။ ပေႃးႁဝ်းဝႆႉၸႂ်ၼႆ ႁဝ်းယိူၼ်ႉဝေႇတၼႃႇၵႂႃႇတႄႉၵေႃႈ ဢၼ်ၼႆႉ မၼ်းဢတ်ႉတၵိလမထႃႇၼုယေႃးၵၵေႃႈ မၼ်းပဵၼ် ၵမ်ႇမသုၶၼ်ႇလိၵႃႇၼုယေႃးၵၵေႃႈ မၼ်းပဵၼ်ၼႆ ၶႃႈဝႃႈယွၼ်းတွပ်ႇၸိူင်ႉၼႆၶႃႈ။ ၸၢၵ်ႇၶေႃႈ ဢဝ်ၶႃႈၼၢင်းၵူၼ်းၼႃႇ လူၼႆႉ တေပဵၼ်မၢၵ်ႇၵွၵ်ႇၼႃႇၼေႃႈ။ ဢေႃႈ မၢၵ်ႇၵွၵ်ႇ ထၢင်ႇမႆႉ မၼ်းၸိုင် ပေႃးဝႃႈၼၼ်ႉၼႆၵေႃႈ တေပဵၼ်တီႈၵုမ်ႇႁဝ်းၼႆႉ။ ၵူၺ်းၵႃႈ လႆႈငိၼ်းမႃးၸိူင်ႉၼင်ႇ ၸဝ်ႈသြႃႇၵေႃႈ ပႅတ်ႈလၢတ်ႈဝႃႈ သဵၼ်ႈၶူၼ်ႁူဝ်မၼ်းၵေႃႈ ယႃႇပေၼိုင်ၼႆ ဝၼ်းတင်းဢၼ် ပေႃးၶႃႈပဵၼ်ၸိူင်ႉၼၼ်ၼႆ ႁႂ်ႈမၼ်းၸဵဝ်းပူၼ်ႉၵႂႃႇၼႂ်းသွင်ၼႆႉၵေႃႈၶႃႈ ဢၼ်ၶိုၼ်ႈလိူၼ်ဢိတ်းၼႆႉ။ ဢေႃႈ ဢၼ်ဝႃႈ သဵၼ်ႈၶူၼ်ႁူဝ်ၵေႃႈ ယႃႇပေၼိုင်ၼႆ ပွင်ႇဝႃႈ ႁႂ်ႈႁဝ်းယုၵ်ႉပၼ်ၼမ်ႉၸႂ်ႁဝ်း ၵႅၼ်ႇၶႅင်ၶႅင်ၶႅင်ဢႃႈၶႃႈ။ ပေႃးဝႃႈ ပဵၼ်ဢိတ်းမႃးၵေႃႈ ႁဝ်းတေၶႂ်ႈၸွမ်းၸႂ်မၼ်းတိၵ်းတိၵ်းၼႆ ၸႂ်ႁဝ်းၼႆႉ မၼ်းၶႂ်ႈၵႂႃႇၽၢႆႇဢူၼ်ႈဢွၼ်ႇတိၵ်းတိၵ်းဢႃႈ။ ပေႃးဝႃႈ သဵၼ်ႈၶူၼ်ႁူဝ်ၵေႃႈ မႃးၼိုင်ၼႆ ၸႂ်ႁဝ်းၼႆႉ ၶႅင်မႃး။ ဝႃႈ ၵမ်ႈၽွင်ႈၼႆႉ ၼိုင်ဢိတ်းလႄႈ ပူၼ်ႉၵႂႃႇၼႆ မီးႁႃႉၼႆ မီးတင်းယႂ်ႇတင်းၼမ်ၶႃႈ။ ႁဵတ်းသင်လႄႈ ၶဝ် ပဵၼ်ၸႂ်ႁၢင်ႈမႃးၼႆ ၽွင်းမိူဝ်ႈၼၼ်ႉ ၶဝ်ၸဵပ်းၼႃႇ ၵိၼ်းၼႃႇ ႁႅင်းၼႃႇ လိူဝ်ၸႂ်ၼႃႇလႄႈ ၶဝ်ၵေႃႈဝႃႈ ဢလူဝ်း ၶႂ်ႈပဵၼ်ႁၢင်ႈ ပွႆႇမၼ်းပဵၼ်ၼၼ်ႉၼႆ ၵေႃႈမႆႈပဵၼ်ၸႂ်ၸုၼ်ႉလႆႈၶႃႈဢေႃႈ။ မိူဝ်ႈၵမ်းၶဝ်ဝႃႈ ၶႂ်ႈပဵၼ်သင် ပွႆႇမၼ်းပဵၼ်လႄႈ၊ ၶႂ်ႈတၢႆတၢႆ ပွႆႇမၼ်းတၢႆလႄႈ၊ ၵမ်းၶဝ်ဝႆႉၸႂ်လႄႈ ၸိူင်ႉၼၼ် မၼ်းၶဝ်ႈမႃးၸႂ်ဢုပဵၵ်ႉၶႃႇလႄႈ ၽွင်းမိူဝ်ႈၼၼ်ႉလႄႈ ဝေႇတၼႃႇၵေႃႈပုတ်း ပဵၼ်လူႉၵေႃႈပုတ်း မၼ်းပဵၼ်လႆႈၼႆၶႃႈ။ ပေႃးဢမ်ႇဝႆႉၸႂ်လႄႈၼၼ်ႉလႄႈ ၸဵပ်းမႃး ၸဵပ်းလႄႈ မၼ်းၶႂ်ႈပဵၼ်သင်ပဵၼ်လႆႈမၼ်းၼႃႇ ဢဝ်တေႃးသတေႃႇမၼ်းၵေႃႈဢမ်ႇလႆႈၶႃႈ။ ဢလူဝ်ႇၸဵပ်းၼႃႇ မၼ်းၵေႃႈလႆႈယွမ်းမၼ်းမႃးဢိတ်း ႁဝ်းဢဝ်ၸႂ်လေႃးၽႃႉ ႁႂ်ႈႁဵတ်းၵေႃႈဢမ်ႇလႆႈ။ ႁဝ်းတေလႆႈဝႆႉၸႂ်ပၢၼ်ၵၢင် ဢုပဵၵ်ႉၶႃႇ။ ၶႂ်ႈပဵၼ်သင် ပွႆႇမၼ်းပဵၼ်လႄႈ ဢဝ်မႃးဝႃႈလႄႈၼႆ ပေႃးဢွၵ်ႇလႆႈၸႂ်ၼႆ ၽွင်းမိူဝ်ႈၼၼ်ႉၼႆ ၽႅပ်ႉၼိုင်ႈၵေႃႈ ဝေႇတၼႃႇႁဝ်းၼၼ်ႉ ႁိုင်ၵေႃႈဝႃႈ ဢမ်ႇႁိုင်ၵေႃႈဝႃႈ မိူဝ်ႈႁဝ်းဝႆႉၸႂ်မၢၼ်ႇမႅၼ်ႈၼၼ်ႉၵေႃႈ ဝေႇတၼႃႇႁဝ်းၼႆႉ မၼ်းတေသုတ်းၵႂႃႇၶႃႈ မၼ်းပဵၼ်ၸိူင်ႉၼႆဢေႃႈ။ ဢေႃႈၶႃႈ မီးတၢင်းၸူမ်းယႂ်ႇၼမ်တႄႉတႄႉၶႃႈ။ ပုၼ်ႈတႃႇၸိူဝ်းႁဝ်းၶိုၼ်ႈႁွတ်ႈၵူၺ်းဢမ်ႇၵႃး ၼႂ်းၸုတ်ႈၼႆႉ ပဵၼ်ပုၼ်ႈတႃႇၸုမ်ႇႁဝ်းၸိူဝ်းလုၵ်ႈႁဵၼ်း တႅမ်ႈဢႅတ်ႉသေႇၸိူဝ်းၼႆႉၶႃႈ။ ပေႃးထိုင်မႃးၸၼ်ႉတႅမ်ႈသတိပထၢၼ်ႇၸိူဝ်းၼၼ်ႉ ၶဝ်တၵ်းတိုဝ်းတႄႉတႄႉၶႃႈ။ ႁဝ်းၶႃႈပဵၼ်မီးတၢင်းၸူမ်းတႄႉတႄႉလႄႈ ယၢမ်းလဵဝ်ၶၢဝ်းယၢမ်းႁဝ်းၶႃႈ တဵမ်ၵႂႃႇယဝ်ႉလႄႈ မီးတၢင်းၶွပ်ႈၸႂ်ယႂ်ႇၼမ်ထိုင် ပေႃႈသြႃႇႁဝ်းၶႃႈ ၸဝ်ႈသြႃႇသုၶမဵတ်ႉတႃႉ ၽြႃးႁဝ်းၶႃႈ လႆႈၽိတ်ႈပၢင်း ၶိုၼ်ႈလူင်း လိုဝ်ႈၼိူဝ်လိုဝ်ႈၸႂ်ၶႃႈ။ သႃႇ